တႆးၼမ်လိူဝ်ၶဝ် ပိူဝ်ႈၵုသူဝ်ႇဝႃႈ။ ၵူၺ်းၵႃႈ ၸွင်ႇမၼ်းမႃးမႃႉ မႃးထွၵ်ႈ မႃးမျွၵ်ႈပၼ်ႁဝ်းၶႃႈ လႆႈယူႇလီၵတ်းယဵၼ်ၼႆႉ ဢမ်ႇမႃးမႃႉ မႃးထွၵ်ႈ မႃးမျွၵ်ႈ မႃးၵမ်ႉသင်ပၼ်ႁဝ်း။ လိူဝ်သေဝႃႈ မီးငိုၼ်းၼႆၵႂႃႇႁဵတ်းဝႆႉ ပေႃးႁဝ်းၵႂႃႇႁဵတ်းဝႆႉၵျွင်းလင်ၼႆၵေႃႈ ၵႂႃႇႁဵတ်းသင်ႇၶႃႇၼမ်ၼမ်ၼႆၵေႃႈ ၵမ်းလိုၼ်းမႃး မီးႁႅင်းမိူၼ်ပိူၼ်ႈဢေႃႈ၊ ႁႅင်းသိုၵ်းမီး ႁႅင်းသင်ႇၶႃႇႁဝ်းတေၼမ်ၼႃႇ။ ပိူၼ်ႈမႃးၼႆ မုၼ်ၸဝ်ႈၵေႃႈ တေလႆႈမႃးႁဵတ်း တေလႆႈထၢၵ်ႈဢဝ်ၼႆ တေလႆႈသိုၵ်းဢဝ်တူၺ်းလႄႈ ၸဝ်ႈသၢင်ႇဢွၼ်ႇၸိူဝ်းၼႆႉ ဢႃႇယု 14 15 ပိူၼ်ႈၸႂ်ႉထၢၵ်ႈလႆႈမူတ်းလႄႈ ယူႇၼႂ်းၵႄႈပိူၼ်ႈ။ မုၼ်ၸဝ်ႈၵေႃႈ လူဝ်ႇႁဵတ်းသိုၵ်းဢဝ် ပိူၼ်ႈဝႃႈၼႆၵမ်းလဵဝ်ဢႃႈ။ မီးႁဝ်းၵေႃႈ ႁဝ်းဢမ်ႇဝႃႈၼႃႇ၊ တႆးႁဝ်းတႄႉ ႁဝ်းဢမ်ႇပႆႇဝႃႈၸိူင်ႉၼၼ်။ မၢင်ၸုမ်းၼႆႉ ပိူၼ်ႈဝႃႈ မုၼ်ၸဝ်ႈၵေႃႈ လူဝ်ႇႁဵတ်းသိုၵ်းဢဝ် ယွၼ်ႉပိူဝ်ႈ ပေႃးဝႃႈႁဝ်းဢမ်ႇမီးသိုၵ်းၼႆ ပေႃးမႃးတိုၵ်းၵၼ်ၼႆ မုၼ်ၸဝ်ႈၵေႃႈလႆႈပၢႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မုၼ်ၸဝ်ႈၵေႃႈ လူဝ်ႇလႆႈမႃးၵႄႇၶႄဢႃႈၼႃႇ။ ပိူၼ်ႈဢဝ်မူတ်းႁႃႉ။ တူၺ်းၶႃႈလႄႈ ၵူၼ်းသိုၵ်းႁဝ်းၶႃႈ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ဢၼ်ၼႆႉ မိူင်းတႆးပွတ်းႁွင်ႇၼႆႉ ပိူၼ်ႈသိမ်းၵႂႃႇမူတ်းယဝ်ႉ။ ပေႃႈမႄႈမၼ်းၵေႃႈ ယူႇယၢပ်ႇၵိၼ်ယၢပ်ႇ ပေႃးပိူၼ်ႈႁူႉဝႃႈ ၵေႃႉၼႆႉပဵၼ်ပေႃႈၶူဝ်းလၢႆး မႄႈၶူဝ်းလၢႆး လႆႈပၢႆႈဢႃႈ။ တူၺ်းၶႃႈလူး ၸွင်ႇႁဝ်းလီၽိတ်းၸႂ် ၸွင်ႇႁဝ်းလီသေလၢႆ။ မိူဝ်ႈလဵဝ်ၼႆႉ ၶႃႈထိုင်လၢတ်ႈဝႃႈ UWSA ၶဝ်ၼႆႉ ၼႂ်းၶၢဝ်းယၢမ်းမၢၼ်ႈယိုတ်းဢမ်ႇၼၢတ်ႈ 4 ပီမႃးၼႆႉ ၶဝ်လႆႈၼႃႈလိၼ်ၼႆႉ တင်းၼမ်တင်းလၢႆၼႃႇ။ ပေႃးဝႃႈလႆႈၼႃႈလိၼ်ယဝ်ႉၼႆ ၶူဝ်းၶွင်တႂ်ႈလိၼ်ၼၼ်ႉ ၶဝ်တႅပ်းတတ်းမၵ်းမၼ်ႈဢဝ်လႆႈ ၶုတ်းလႆႈၼႃႇ။ ယူႇတႂ်ႈလိၼ်ၵေႃႈ ၶုတ်းဢဝ်လႆႈ၊ ယူႇၼိူဝ်လိၼ်ၵေႃႈ တတ်းမႆႉတတ်းတွၵ်ႇဢဝ်ၵႂႃႇၶၢႆလႆႈ။ ၵမ်းၼႆႉ ၵူၼ်း မိူၼ်ၸိူင်ႉၶွၼ်ႇဝူဝ်းၶွၼ်ႇၵႂၢႆးၵေႃႈ လႆႈၶဝ်ႈၼႂ်းထူင်ၶဝ်၊ ၶွၼ်ႇႁႆႈၶွၼ်ႇၼႃးၵေႃႈ လႆႈၶဝ်ႈၼႂ်းထူင်ၶဝ်။ ႁိုဝ်လႄႈ ၶဝ်တေဢမ်ႇၵႅၼ်ႇၶႅင်မႃးလိူဝ်ၵဝ်ႇတိၵ်းတိၵ်းလႃႇ။ ၵမ်းၼႆႉ ၵိူတ်ႇလုၵ်ႈၵိူတ်ႇလၢင်းမႃးၵေႃႈ ဢဝ်ႁဵတ်းသိုၵ်းၶဝ်။ ၵမ်းၼႆႉ ပေႃႈမႄႈပီႈၼွင်ႉ ပေႃးဢမ်ႇၶၢမ်ႇလႆႈၵေႃႈ လႆႈပၢႆႈၵေႃႈ ႁႆႈၼႃးယိုတ်းဢဝ် ၸွင်ႇႁဝ်းသုမ်း သုမ်းလုမ်းလုမ်းဢဝ်ၼႃႇ။ ၸွင်ႇလႆႈဝႃႈ ၶႃႈၶႂ်ႈႁႂ်ႈ ၵူၼ်းလူင်တႆးႁဝ်းၼႆႉ ဢမ်ႇႁဵတ်းၵုသူဝ်ႇၼၼ်ႉတႄႉ ဢမ်ႇဝႃႈ ပေႃးသူၶႂ်ႈႁဵတ်းၵုသူဝ်ႇၼႆ ပၢင်းၽြႃးသူၸဝ်ႈ ဢၼ်သူၸဝ်ႈယုမ်ႇယမ်တႄႉတႄႉၼၼ်ႉ ဢၼ်သူၸဝ်ႈဝႃႈ မၼ်းမျၢတ်ႈမၼ်းထွတ်ႈၼႃႇ ဢႅပ်ႇၶုမ်ၶွင်း ၵႅတ်ႇၶႄၵမ်ႇသူၸဝ်ႈတႄႉတႄႉၼၼ်ႉ ပၢင်းမႃးဝႆႉၼႂ်းႁိူၼ်းသူၸဝ်ႈႁႄႉ ၼင်ႈၵျၢင်ႉၵမ်ဢဝ် ၼင်ႈၵျၢင်ႉၵမ်ဢဝ် ဝၼ်းသၢမ်သီႇပွၵ်ႈ ၽႂ်ဢမ်ႇဝႃႈသင်ၼႃႇ။ ႁႂ်ႈမၼ်းမႃးၵုမ်းမႃးထွၵ်ႈပၼ်ၵူၼ်းလူင်ႁဝ်း ယႃႇႁႂ်ႈပိူၼ်ႈလၵ်ႉယိုဝ်းတၢႆလႆႈ။ ႁဵတ်းလႃႈ မႃးဝႆႉၼႂ်းႁိူၼ်းသူၸဝ်ႈၵေႃႈလႆႈ၊ ၵႂႃႇၵျွင်းၵေႃႈ ႁိုင်ၼၢၼ်းၼၢၼ်း ၵႂႃႇၼိုင်ႈပွၵ်ႈၵေႃႈလႆႈ။ ၵူၺ်းၵႃႈ ဢၼ်လူဝ်ႇႁဵတ်းဢဝ် ၶိုၼ်းၶိုၼ်းဝၼ်းဝၼ်းလႄႈ ဢမ်ႇလူဝ်ႇၵိုတ်းလူဝ်ႇယင်ႉ လူဝ်ႇပိၼ်ႇၵေႃႉၼိုင်ႈႁဵတ်းၵၢင်ၶိုၼ်း ၵေႃႉၼိုင်ႈႁဵတ်းၵၢင်ဝၼ်း မၢင်ႇႁႂ်ႈၼၼ်ႉ ၼင်ႇၶိုၼ်းၼင်ႇဝၼ်းလႆႈ ၶိူင်ႈလၢၵ်ႈၼၢၵ်ႈၵူၺ်း။ ၶႃႈလႆႈၶႃႈႁၼ်ထိုင်ၸိူင်ႉၼၼ်ၵူၺ်း တႃႇတေၵႅတ်ႇၶႄၸိူဝ်ႉၶိူဝ်းႁဝ်းလႆႈၼႃႇ။ တေႃႇႁႂ်ႈမီးငိုၼ်း ႁဵတ်းၵုသူဝ်ႇ လႆႈငိုၼ်းမႃး လူၺ်ႈႁိူဝ်ႇလူၺ်ႈၶႆး ၼမ်ႉႁိူဝ်ႇၶႆးယွႆႉၶွင်ပိူၼ်ႈၼႆႉ လႆႈငိုၼ်းမႃး ပိူၼ်ႈမႃးလူႇၼမ်ၼႃႇ။ ၵူႈတူဝ်မျႃးမျႃး ယူႇတေႃႇ ယူႇတေႃႇ ပိဝ်ၸႃႉပႃႇတေႇၵုင်ႇတေႃႇ ဢဝ်ပိုၼ်း ပေႃးဝၢၵ်ႇပေႃးဝိူဝ်ႇသဵင်ႈ ဢဝ်ပိုၼ်းပႅတ်ႈ ပေႃးဝၢၵ်ႇပေႃးဝိူဝ်ႇ ၵဝ်ႁိမ်မႂ်း မႂ်းႁိမ်ၵဝ် ယဵပ်ႇၵၼ်တၢႆထႅင်ႈၼႆ။ မၢင်ၵေႃႉယဵပ်ႇၵၼ်လုၵ်ႉပေႃးဢမ်ႇလႆႈ။ ဢၼ်ၼႆႉ သမ်ႉဝႃႈတေမႃးၸွႆႈႁဝ်း တေမႃးထွၵ်ႈႁဝ်း သမ်ႉတူၺ်းလႃႇ ဝၢၼ်ႈမိူင်းႁဝ်းႁၢမ်းၵႂႃႇၵႃႈႁိုဝ်ယဝ်ႉ သမ်ႉမိုၼ်းႁူမိုၼ်းတႃတူၺ်းၼႃႇ။ ၸိူဝ်ႉၶိူဝ်းႁဝ်းပၢႆႈမႃးယူႇၼႂ်းမိူင်းထႆးၼႆႉ သူၸဝ်ႈၵႂႃႇတူၺ်းၶႃႈလူး ၸွမ်းၽင်ႇၼမ်ႉၽင်ႇၼွင်ဝၼ်းမိူဝ်ႈၼႆႉ ဢူဝ်ႈ တဵမ်သႅမ်သႅၵ်ႇၵၼ်ၼႃႇ။ ပေႃးတၼ်းယၢႆႉမႃးႁႃၵိၼ်ၼမ်ႉမိူဝ်ႈလဵဝ်ၼႆႉ တဵမ်မူတ်းၵူႈတီႈ ၸွမ်း တိုၼ်းၼမ်ႉၼႆႉမူတ်းလဵဝ် ၵူၼ်းတႆးႁဝ်းလၢႆလၢႆဢႃႈၼႃႇ။ ၵႂႃႇၼႂ်းၵၢတ်ႇၼႂ်းသႃႇ ၵႂႃႇပွႆးၵႂႃႇလၢမ်း ပဵၼ်တႆးတင်းၼၼ်ႉၼႃႇ။ သဵင်ၵွင်သဵင်မွင်း ဢိင်ၺွင်ႈထိင်ႇၺွင်ႈထိင်ႇယၢင်ႈ ၵဝ်ႁႆႈသႅင်မႂ်း ၵွင်မႂ်းမွင်း ပဵၼ်တႆးတင်းၼၼ်ႉၼႃႇ။ မၼ်းပၢႆႈတီႈမႆႈ မႃးႁႃတီႈၵတ်းလၢႆၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈသင်လႄႈ ႁဝ်းလႆႈပၢႆႈၼႆၼႃႇ။ ဢၼ်ပိူၼ်ႈမီးႁဝ်းဢမ်ႇမီးဢႃႈ၊ ဢၼ်ပိူၼ်ႈႁဵတ်းႁဝ်းဢမ်ႇႁဵတ်းဢႃႈ၊ ဢၼ်ၼႆႉႁဝ်းလႆႈပၢႆႈ။ ဢၼ်ပိူၼ်ႈမီးႁဝ်းဢမ်ႇမီး ပဵၼ်ဢီႈသင်လႃႇ မၢင်ၵေႃႉဢမ်ႇပွင်ႇၸႂ်။ ၶိူင်ႈၵွင်ႈၵၢင်ႇလႆႈတူၺ်းၶဝ်လႆႈ ပိူၼ်ႈမီးၶိူင်ႈၵွင်ႈၵၢင်ႇလႆႈ ပိူၼ်ႈမႃးသိမ်းၼႂ်းၵုမ်းၵမ်ႁဝ်းလႆႈ ၵူၼ်းႁဵင်ဢႃႈ။ ပေႃးႁဝ်းမီးၵွင်ႈၵၢင်ႇလႆႈ ပေႃးႁဝ်းမီးၵွင်ႈၵၢင်ႇလႆႈ ၵႅတ်ႇၶႄႁႄႉၵင်ႈလူး။ ဢၼ်ပိူၼ်ႈမႃးႁိမ်ဢဝ်ဝၢၼ်ႈႁဝ်းဝဵင်းႁဝ်းၼၼ်ႉ ၶဝ်မႃးၼႂ်းႁႅင်းသိုၵ်းႁဵင်ၵူၺ်းၼႃႇ ၼႃႇ ထၢင်ႇလႆႈတေဢမ်ႇမီးၵၼ်ယဝ်ႉ။ ၶဝ်လုၵ်ႉႁူၺ်ႈဢေႃႈ မိူဝ်းၼႆႉ ၼပ်ႉႁူဝ်ပၢၵ်ႇၼႆႉ မိူဝ်းပွင်တင်းဝၢၼ်ႈႁႆး မီးမွၵ်ႈႁူဝ်ႁဵင်မၼ်းၵူၺ်း မိူဝ်းလိုပ်ႈတင်းမိူင်းၵိုင် လၢႆးၶႃႈ မိူင်းၼွင် ၵေးသီး တေႃႇပေႃးထိုင်သီႇသႅင်ႇႁူဝ်ပူင်း လူင်းမိူဝ်းထိုင်ၵျွၵ်ႉၸွၵ်ႇ လုၵ်ႉၸွၵ်ႇမိူင်းပဵင်း ၵျွၵ်ႉၵူႇဢၢင်ႇတေႃး ၵူၼ်းၶဝ်တင်းသဵင်ႈ တင်းသဵင်ႈမႃးပွင်ၼႂ်းမွၵ်ႈႁဵင်ၼႆႉ ၵူၼ်းတႆးၼႆႉ ပဵၼ်ႁူဝ်သႅၼ်မၼ်းၼေႃႈ ၼၼ်ႉလႆႈပၢႆႈၼႆႉ။ ၸွင်ႇႁဝ်းပႆႇယွမ်းႁပ်ႉ ပီႈၼွင်ႉၶဝ်တူၺ်း ယႃႇပေဝူၼ်ႉဝႃႈ ၸၢႆးၸွမ်လၢတ်ႈလႆႈ မိူင်းတႆးၵွတ်ႇၽၢၼ်ယဝ်ႉ၊ ၸၢႆးၸွမ်လၢတ်ႈလႆႈ ၵူၼ်းတႆးပၢႆႈယဝ်ႉ မႃးၸႂ်ႈၼႃႇ။ ဢၼ်ၶႃႈလၢတ်ႈၼႆႉ ၸၢမ်းသေၵူၼ်းလူင်ႁဝ်းၶႃႈၼႆႉ တီႈၶဝ်မီးၸၼ်ႉဢဝ်ဝႃႈ လၢဝ်တဵမ်ႁူဝ်ဝႃႈဝႃႈ လုၵ်ႈၼွင်ႉတပႄး ၽွမ်ႉထဝၢႆဢသၢၵ်ႈပၼ်ၶဝ်ဝႃႈၼႃႇ၊ ၽွမ်ႉလူဢသၢၵ်ႈပၼ်ၶဝ်ဝႃႈ ၶဝ်လူဝ်ႇမီးၺၢၼ်ႇၼႂ်းသင်ႇၵၢၼ်ၵူၺ်း။ ၶဝ်ႁဵတ်းလႆႈၵမ်းလဵဝ်၊ ၶဝ်ယူႇမိူဝ်ႈၼႆႉ လၢတ်ႈမိူဝ်ႈၼႆႉ ႁဵတ်းမိူဝ်ႈၼႆႉ လႆႈၵမ်းလဵဝ်ၶဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၶႃႈၶႂ်ႈႁႂ်ႈတႆးႁဝ်းၶႃႈၼႆႉ သူၸဝ်ႈဝူၼ်ႉတူၺ်းၶႃႈ၊ ဢၼ်ႁဝ်းႁဵတ်းဝႆႉ ဢၼ်လီၼႆႉ မၼ်းၼမ်ၼႃႇယဝ်ႉဝႃႈ။ မၼ်းမႃးၸွမ်းၵုမ်ႉၸွမ်းထွၵ်ႈ မၼ်းမႃးမျွၵ်ႈမႃးမႃႉႁဝ်းၼႆႉ ယွၼ်ႉပိူဝ်ႈသင်ၼႆၼႆႉ ၶႂ်ႈႁႂ်ႈတႆးႁဝ်းၶႃႈၼႆႉ ပၼ်ဢွၵ်းဢေႃဢိတ်းဢွၼ်ႇၼႃႇ၊ ဢွၵ်းဢေႃပၼ်တူၺ်းဢိတ်းဢွၼ်ႇ။ ၶႃႈၶႂ်ႈႁႂ်ႈပၼ်ၾၢင်ႉသတိၵၼ်ၸိူင်ႉၼႆၵူၺ်း။ ႁဝ်းဢမ်ႇႁဵတ်းၸႂ်ႈၶႃႈ၊ ၶႃႈႁဵတ်းမႃးၼႆႉ ၶႃႈယူႇၼႂ်းသင်ႇၵၢၼ်းၼႆႉ ၶႃႈယူႇမႃးၼႆႉ တင်ႈတႄႇဢႃႇယု 8 ၶူပ်ႇ တေႃႇထိုင်ဢႃႇယုၶႃႈ 17 ပီ ၶႃႈယူႇမႃး တီႈလႂ်တီႈလိုၵ်ႉ တီႈတိုၼ်ႈတီႈၼႃႈတီႈဝၢင်ႈ ၶႃႈႁၼ်မူတ်းယဝ်ႉၼႃႇ။ မိူင်းမၢၼ်ႈဢၼ်သုၵ်ႉသၵ်ႉယုင်ႈယၢင်ႈ ဝၼ်းမိူဝ်ႈလဵဝ်ၼႆႉ ၶႃႈလႄႇၸွတ်ႇမူတ်းယဝ်ႉ။ တေႃႇပေႃးထိုင်မိူင်းၶၢင် တေႃႇပေႃးထိုင်မိူင်းၶႄႇပုၼ်ႉ ၶႃႈၸွတ်ႇမႃးမူတ်းယဝ်ႉၼႆ။ ၶၢဝ်းယၢမ်းၶႃႈႁဵတ်းသင် ၶႃႈႁဵတ်းၸဝ်ႈသၢင်ႇဝႆႉသင်ႇၵၢၼ်းၼႃႇ ၶႃႈလဵပ်ႈႁဵၼ်းႁူႉမူတ်းယဝ်ႉဝႃႈ လွင်ႈယူႇၵိၼ်ႁဝ်းပဵၼ်ၸိူင်ႉႁိုဝ် လွင်ႈယုမ်ႇယမ်ႁဝ်းပဵၼ်ၸိူင်ႉႁိုဝ် လၢႆးႁဵတ်းသၢင်ႈႁဝ်းပဵၼ်ၸိူင်ႉႁိုဝ် ၶႃႈလႄႇလဵပ်ႈႁဵၼ်းမႃးမူတ်းယဝ်ႉၼႃႇ။ ၵူၼ်းၵူႈၵေႃႉၼႆႉ ယူႇလူၺ်ႈငိုၼ်းငႆႈ ၵႃႈပၢၼ်မိူဝ်ႈလဵဝ်ၼႆႉၼႃႇ။ ပေႃးဢမ်ႇမီးငိုၼ်းၼႆ ႁဵတ်းသင်မၼ်းတိုၼ်းဢမ်ႇလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ပေႃးႁဝ်းမီးငိုၼ်း ႁဝ်းမီးၵွင်ႈ၊ ပေႃးႁဝ်းမီးၵွင်ႈ ႁဝ်းမီးၵူၼ်း ၸွင်ႇႁဝ်းတေလႆႈပၢႆႈ။ ဢမ်ႇလႆႈပၢႆႈ။ ႁဝ်းမီးၶိူင်ႈၵွင်ႈၵၢင်ႇၵႅတ်ႇၶႄပၼ်ၸိူဝ်ႉၶိူဝ်း ႁဝ်းမီးၶိူင်ႈၵွင်ႈၵၢင်ႇၵႅတ်ႇၶႄပၼ်မိူင်းႁဝ်းၼႆႉ ပိူၼ်ႈယိပ်းၵွင်ႈမႃးၵူၼ်းႁူဝ်ပၢၵ်ႇမၼ်းၼႆႉ ႁဝ်းၵူၼ်းႁူဝ်ႁဵင်လႆႈပၢႆႈၼႆႉၼႃႇ။ ပိူၼ်ႈပႃးၶဝ်ႈၸေးလင်ဢၼ်မႃး မွၵ်ႈသၢမ်သီႇၵွၵ်းၼမ်ႉၼူမ်းငႆး ႁဝ်းၼႆႉမီးၶဝ်ႈတဵမ်ယွင်ႈဢႃႈ မီးၶဝ်ႈတဵမ်တူင်ႈႁႆႈတူင်ႈၼႃး လႆႈပွႆႇ လႆႈပႅတ်ႈ လႆႈပိုၼ်ႉ လႆႈၽၢႆႇမႃးၼႆႉ ၸွင်ႇႁဝ်းသေလၢႆ။ ပိူၼ်ႈဝႅၵ်ႇၵွင်ႈမႃး ၸေးထူင်ပိုဝ်ႉမႃးၵေႃႈ ပိူၼ်ႈမႃးၼွၼ်းႁိူၼ်းႁဝ်း လင်ယႂ်ႇလင်လူင်။ ႁဝ်းလႆႈတွၼ်ႈတေလႆႈႁိူၼ်းၼိုင်ႈလင် ၵွၼ်ႇတေမီးၼႃးၼိုင်ႈတူင်ႈ ၶတ်းၸႂ်မႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းပုၼ်ႉၼေႃႈ။ ထိုင်မႃးပၢၼ်ႁဝ်း သမ်ႉလႆႈၸၢမ်ႇ ႁဝ်းသမ်ႉလႆႈၶၢမ်ႇဢဝ်။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၽႂ်။ ဢၼ်ၼႆႉ ဢဝ်တြႃးဢၼ်မၢၼ်ႇမႅၼ်ႈသႂ်ႇၸႂ်ၽွင်ႈၼႃႇ။ ယႃႇပေငူမ်းငၢႆးလပ်းသိင်ႇဢဝ်တိၵ်းတိၵ်း။ ယႃႇပေၸႂ်ယႂ်ႇၸၵ်းၸႃႇၼႄ တဵၼ်းၶၢႆႇၼႄ မွၵ်ႇၶဝ်ႈတႅၵ်ႇဢၼ်ၼႆႉ ၸိူဝ်းၼၼ်ႉမၼ်းပဵၼ်ၵူၼ်းႁဵတ်းပဵၼ်မႃးလၢႆလၢႆယဝ်ႉၼႃႇ။ ၶႂ်ႈႁႂ်ႈဢဝ်ဢွၵ်းဢေႃ ဢၼ်ပဵၼ်တႄႉမီးတႄႉတႃ ဢၼ်ႁၼ်တႄႉမီးတႄႉ တူၺ်းလႆႈႁၼ်တႄႉယူႇၼၼ်ႉ မိူင်းပိူၼ်ႈၼႆႉ ၵႂႃႇတူၺ်းၶႃႈလႄႈ ပိူၼ်ႈၶိုၼ်ႈယႂ်ႇၸိူင်ႉၼႆ။ ပေႃးလွင်ႈဢၼ်ထွတ်ႈဢၼ်မျၢတ်ႈ သႃႇသၼႃႇႁိူဝ်ႈႁိူင်းၼႆႉ မိူင်းမၢၼ်ႈၼႆႉ ပဵၼ်ထီႉၼိုင်ႈယဝ်ႉ။ ႁဵတ်းသင်လႄႈ ဝၼ်းမိူဝ်ႈၼႆႉ ၵွတ်းၽၢၼ်ၵႂႃႇၵေႃႈ ပဵၼ်ထီႉၼိုင်ႈယဝ်ႉလႃႇ။ ႁႃႉ ႁဵတ်းသင်လႄႈ ၵွတ်းၽၢၼ်ၵႂႃႇလႆႈ ပဵၼ်ထီႉၼိုင်ႈယဝ်ႉလႃႇ။ ၸွင်ႇလႆႈဝႃႈ ၽူႈၼမ်းမၢၼ်ႈၵေႃႈမိူၼ်ၼၼ် ၽူႈၼမ်းတႆးၵေႃႈမိူၼ်ၼၼ် ၵုမ်ႇၵႂႃႇယွင်ႇမဝ်းယူႇ ဝူၼ်ႉဝဵၼ်းယူႇ ပၢၼ်ၵွင်မဝ်းယူႇၼႂ်းၼႆႉၵေႃႈလႄႈ ၸွင်ႇလႆႈဢမ်ႇဢွၼ်ဢဝ်ၵူၼ်းႁဝ်းဢွၵ်ႇလွတ်ႈလႆႈ ဢမ်ႇဢွၼ်ဢဝ်ၸိူဝ်ႉၶိူဝ်းႁဝ်း ၵူၼ်းဝၢၼ်ႈမိူင်းႁဝ်းဢွၵ်ႇလွတ်ႈလႆႈ ၵႃႈလႆႈဢဝ်တူဝ်ဝႆႉတူဝ်မၼ်းလွတ်ႈၼႃႇ။ တူၺ်းၶႃႈလူး ႁဝ်းသုမ်းၵႂႃႇၵႃႈႁိုဝ်။ မိူင်းႁူမ်ႈတုမ်တူဝ်ၶႃႈၼႆႉ ႁဝ်းမီးၽႅၼ်ႇလိၼ်ၵႂၢင်ႈယႂ်ႇလိူဝ်မိူင်းထႆး၊ ၼမ်ႉလိၼ်ႁိၼ်ၽႃၵႂၢင်ႈယႂ်ႇလိူဝ်မိူင်းထႆး၊ ႁူဝ်ၼပ်ႉၵူၼ်းႁဝ်းၼႆႉ မီး 65 လၢၼ်ႉၵေႃႉ ဢေႇလိူဝ်ထႆးဢိတ်းဢွၼ်ႇၵူၺ်း။ ဝၼ်းမိူဝ်ႈၼႆႉ လႆႈမႃးပဵၼ်လုၵ်ႈၼွင်ႉလုၵ်ႈၸၢင်ႈ ပိူဝ်ႈၵႂၢမ်းႁၢင်ႈၸႃႉၵေႃႈ ပိူၼ်ႈဝႃႈပဵၼ်ၶီႈၶႃႈ ၵႂႃႇတိုၵ်းလႂ် ၵႂႃႇသွႆးလႂ်ၼႃႇ ၵႂႃႇၵျူႇလႂ် ၵႂႃႇဝဵင်းလႂ် ၵႂႃႇဝၢၼ်ႈလႂ် တေဢမ်ႇမီးတႆး ဢမ်ႇမီးသေတီႈ။ ယွၼ်ႉပိူဝ်ႈသင်ၶႃႈ။ တေဢမ်ႇမီးၵူၼ်းမိူင်းမၢၼ်ႈ ဢမ်ႇမီးသေတီႈၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းလူဝ်ႇမီးၽူႈၼမ်း ဢၼ်ယိပ်းလႆႈ တိုဝ်းလႆႈ ၸႂ်ႉလႆႈ ၸၢတ်ႈပၢၼ်ၼႆႉ ယႃႇပႂ်ႉၸၢတ်ႈၼႃႈ။ ႁဝ်းၶႃႈၶႂ်ႈၽၢၵ်ႇထိုင်ၽူႈၼမ်းႁဝ်းၸိူင်ႉၼႆၵူၺ်းၼႃႇ။ ဢွၼ်ၵၼ်ၸွႆႈၵၼ်ဝူၼ်ႉတူၺ်းလီလီၶႃႈ။ ဢၼ်ဝႃႈၸၢႆးၸွမ်လၢတ်ႈႁဵတ်းသင်ၼၼ်ႉၼႃႇ ဢၼ်တႆးႁဝ်းၶႃႈ ဢၼ်ၶဝ်လၢတ်ႈဢဝ်ၸိူင်ႉၼႆ ၵႂႃႇတူၺ်းၶဝ်လူး။ ၶႃႈယုမ်ႇယမ်ဝႃႈ ၵူၼ်းၵူႈၵေႃႉၵေႃႈ ၶဝ်ႁၵ်ႉၸိူဝ်ႉၶိူဝ်းၵၼ်တင်းၼၼ်ႉ၊ ဢၼ်ဢမ်ႇလၢတ်ႈၵေႃႈ ၶဝ်ႁၵ်ႉၸိူဝ်ႉၶိူဝ်းၵၼ်တင်းၼၼ်ႉၼႃႇ။ ၵူၺ်းၵႃႈ ဢၼ်ၸွႆႈထႅမ်တပ်ႉသိုၵ်းႁဝ်းလႆႈ ဢမ်ႇၸႂ်ႈဝႃႈတေၸွႆႈလႆႈတင်းမူတ်းၼႃႇ။ ပေႃးဝႃႈမၼ်းႁဵတ်းလႆႈမိူၼ်ၸိူင်ႉၶႃႈၼႆႉ ၵူႈၵေႃႉၵေႃႉၼႃႇ ၼႂ်းတႆးႁဝ်းၶႃႈၼႆႉ ၶႃႈယုမ်ႇယမ်ဝႃႈ ဝၼ်းမိူဝ်ႈၼႆႉၼႆႉ တပ်ႉသိုၵ်းႁဝ်းၵႅၼ်ႇၶႅင်ၼႃႇယဝ်ႉ။ 1 လိူၼ် 10,000 ၼႆႉ ၶႃႈဢမ်ႇလွတ်ႈလႆႈပွၵ်ႈၶႃႈၼႆႉ ၸွႆႈၸၢႆႇတပ်ႉသိုၵ်းၼႆႉ တေႃႇလိူၼ်ၼႃႇ ၼႃႇ။ ၵူၺ်းၶႃႈဢမ်ႇပၼ်ႁူဝ်ပဝ်ႈမၼ်းၵေႃႈ ၶႃႈပၼ်လုၵ်ႈၼွင်ႉတပႄးၼႃႇ။ ယွၼ်ႉပိူဝ်ႈၶဝ်ဢမ်ႇမီးၵၢၼ် ဢမ်ႇမီးငၢၼ်း ဢမ်ႇမီးငိုၼ်း ဢမ်ႇမီးလၢႆးလႆႈသင်ၼႃႇ ပေႃးဢမ်ႇၸွႆႈၶဝ်ၵေႃႈ ဢိုပ်းၶဝ်လူး။ ၵုမ်ႇဢွၼ်ၵၼ်ၶိုၼ်ႈၼိပ်ႉပၢၼ်ႇၵူၺ်းၼႃႇ ပီႈၼွင်ႉၶဝ်ဝႃႈ။ ဢၼ်ဝႃႈၵုမ်ႇဢွၼ်ၵၼ်ၶိုၼ်ႈၼိပ်ႉပၢၼ်ႇ မၼ်းတိုၼ်းၶိုၼ်ႈလႆႈၶႃႈ ၼိပ်ႉပၢၼ်ႇၼႆႉ။ မၼ်းမီးသိၵ်ႈၶူဝ်လႆႈ တႃႇတေၶိုၼ်ႈမၼ်းၵႂႃႇလႆႈၶႃႈ ၼိပ်ႉပၢၼ်ႇၼႆႉ။ ၼိပ်ႉပၢၼ်ႇဢၼ်ၼၼ်ႉ ပွင်ႇဝႃႈ ဢမ်ႇပဵၼ် ဢမ်ႇတၢႆ ဢမ်ႇလူႉ ဢမ်ႇၸဵပ်း ဢမ်ႇသႅပ်ႇ ဢမ်ႇပဵၼ်သင် ဢမ်ႇႁူႉလူၺ်ႈလွင်ႈသင် ၼႂ်းလေႃးၵႃႉၼႆႉ ဢၼ်ၼႆႉႁွင်ႉၼိပ်ႉပၢၼ်ႇ။ မီးၽႂ်ၶႂ်ႈလႆႈၶႃႈ။ တႆးတႄႉ ၶႂ်ႈလႆႈၼမ်ၼႃႇ။ ထၢမ်ဝႃႈ ၸွင်ႇမၼ်းလႆႈ။ မၼ်းတၢႆၵႂႃႇၵေႃႈ ၶိုၼ်းလူဝ်ႇမႃးၵိူတ်ႇဢႃႈ။ ၵိူတ်ႇယဝ်ႉ မၼ်းတေပဵၼ်သင်။ ပေႃးၵိူတ်ႇပဵၼ်မူပဵၼ်မႃၵေႃႈ မၼ်းၸၢတ်ႈမၼ်းပေႃးယၢဝ်း ပၼ်ပိူၼ်ႈမႃးဢဝ်ဢသၢၵ်ႈမၼ်းၼႆႉ မႃးလူႇလဵင်ႉပိူၼ်ႈၼႆႉ ၶိုၼ်းတၢႆမိူဝ်းၵႂႃႇ။ ၵူၺ်းၵႃႈ ပေႃးၵိူတ်ႇမႃးပဵၼ်ၵူၼ်း ပေႃးၼႆ ၸင်ႇတိုၼ်းတေလႆႈတုၵ်ႉၶထႅင်ႈဢႃႈ။ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈဝၢၼ်ႈမိူင်းမၼ်းပႆႇၵတ်းယဵၼ်၊ ၶုၼ်မိူင်းမၼ်းပႆႇလီ၊ ၵူၼ်းၵႅတ်ႇၶႄဝၢၼ်ႈမိူင်းမၼ်းပႆႇမီး၊ တိုၵ်ႉၽိတ်းၵၼ် ယိုဝ်းၵၼ် တိုၵ်းၵၼ် ၽၼ်းၵၼ် ၶႃႈႁိမ်ၵၼ် ၶႃႈႁႅမ်ၵၼ်တၢႆ ႁိမ်ၵၼ်ၵိၼ် တိုၵ်ႉတေပဵၼ်ၸိူင်ႉၼၼ်တႄႉတႄႉ။ ၵမ်းၼႆႉ တႆးႁဝ်းမႃးၵူဝ်ပဵၼ်ၸိူင်ႉၼၼ်ၼႆႉ လူဝ်ႇလႆႈၼိပ်ႉပၢၼ်ႇၼႆႉ ဢမ်ႇလူဝ်ႇၵိူတ်ႇ ဢမ်ႇလူဝ်ႇထဝ်ႈ ဢမ်ႇလူဝ်ႇၸဵပ်း ဢမ်ႇလူဝ်ႇတၢႆ ဢမ်ႇလူဝ်ႇမီးတၢင်းလိူတ်ႈတၢင်းမႆႈသင်ၼႆ ႁွင်ႉဝႃႈၼိပ်ႉပၢၼ်ႇ။ ပိူၼ်ႈႁွင်ႉဝႃႈ သုၼ်ၵႄႈပလႃႇပဝ်ႇၵႄႈ သမ်ႉတေဢဝ်ဢီႈသင်ၶႃႈလႃႇ ၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ်ၼႆႉ ၵမ်ႇၽႃႇယင်းပႆႇလွင်ႈ ၶဝ်ဝူၼ်ႉဝႃႈ ပေႃးဝႃႈၵမ်ႇၽႃႇလွင်ႈမႃး လုၵ်ႈၵမ်ႇၽႃႇၼႆႉ ၵူၼ်ႇပင်းၵႂႃႇ ႁဝ်းၼႆႉလူဝ်ႇယူႇၼွၵ်ႈၵမ်ႇၽႃႇ။ ၼႆႉ ၶဝ်လႆႈၼင်ႇႁိုဝ်ၶဝ်တေဢမ်ႇတၢႆၼႃႇ၊ ၼင်ႇႁိုဝ်ၶဝ်တေၽႄႈၸိူဝ်ႉၶိူဝ်းၶဝ်ထႅင်ႈ ၵႂႃႇယူႇၼွၵ်ႈလူၵ်ႈဝႃႈၼႃႇ ၼွၵ်ႈၵမ်ႇၽႃႇဝႃႈၼႃႇ။ ပိူၼ်ႈဢွၵ်ႇၵႂႃႇယူႇၼိူဝ်လိူၼ်ၼိူဝ်လၢဝ်။ မိူဝ်ႈလဵဝ်ၼႆႉ လိူၼ်ၼႆႉ ၶႄႇလႄႈ ဢမေႇရိၵၢၼ်ႇၼႆႉ ၵႂႃႇႁိမ်ၵၼ်ဢဝ် လူင်ၸၼ်ၼႆႉ ၵႂႃႇႁိမ်ၵၼ်ယူႇၵေႃႈ ၽၢၵ်ႇၽၢၵ်ႇဢဝ်ၼႃႇ။ တႆးသမ်ႉတိုၵ်ႉဝႃႈ တေဢဝ်ၸၢၵ်ႈၸႃႇ တဵၼ်းႁွမ် တဵၼ်းၶႆႇ ၶိုၼ်ႈၸွမ်းပိူၼ်ႈဢဝ်ၼႃႇ။ ပေႃးဝႃႈၼႆတႄႉ တႆးၽိတ်းၸႂ်ထူၼ်ႈ၊ လွင်ႈတႄႉၼႆႉ တႆးဢမ်ႇႁပ်ႉလႆႈၼႃႇ။ ထၢမ်ဝႃႈ ယႃႇႁဵတ်းၵုသူဝ်ႇ ယႃႇႁဵတ်းတၢင်းလူႇ ယႃႇလူႇယႃႇဝႆႈ ၶႃႈဢမ်ႇလႆႈဝႃႈ။ ၸွမ်းၼင်ႇၾိင်ႈငႄႈၾိင်ႈထုင်းႁဝ်းမီးၼၼ်ႉ ႁဵတ်းလႄႈ ႁဵတ်းလႄႈ၊ ၵူၺ်းၵႃႈ ယႃႇပေႁဵတ်းႁႂ်ႈပေႃးလိုမ်းတူဝ်လိုမ်းၶိင်းလႄႈ။ မိူဝ်ႈလဵဝ်ၼႆႉ ႁဝ်းႁဵတ်းပေႃးလိုမ်းၸိူဝ်ႉလိုမ်းၶိူဝ်းႁဝ်းပႅတ်ႈယဝ်ႉ၊ ႁဝ်းႁဵတ်းပေႃးလိုမ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းပႅတ်ႈယဝ်ႉ၊ ႁဝ်းႁဵတ်းၵုမ်ႇႁဵတ်းၵုသူဝ်ႇ ပေႃးလိုမ်းတၢင်းတုၵ်ႉတၢင်းယၢပ်ႇႁဝ်းယဝ်ႉၼႃႇ။ တူၺ်းၶႃႈလႄႈ တႆးႁဝ်းၶႃႈၼႆႉ ႁဵတ်းၵုသူဝ်ႇ ပေႃးလိုမ်းတၢင်းတုၵ်ႉတၢင်းယၢပ်ႇဢႃႈၼႃႇ။ ပေႃးပဵၼ်ဝၼ်းႁဵတ်းၵုသူဝ်ႇတၢင်းလီတႄႉ မီးငိုၼ်းၵႂႃႇၵေႃႈ ယွမ်းၸၢႆႇယွမ်းသဵင်ႈ ၸိူင်ႉမိူဝ်ႈၽုၵ်ႈမိူဝ်ႈႁိုဝ်းမႃး ဝၢႆးပွႆးဝၢႆးၵႂႃႇယဝ်ႉ ဝၢႆးႁဵတ်းၵုသူဝ်ႇယဝ်ႉၵႂႃႇယဝ်ႉၼႆ ပဵၼ်လုၵ်ႈၼွင်ႉလုၵ်ႈၸၢင်ႈပိူၼ်ႈ ပၼ်ပိူၼ်ႈလႃႇတၢင်းႁွင်ႇတၢင်းၸၢၼ်း လႅတ်ႇမႆႈၵေႃႈလႆႈၶၢမ်ႇ ၽူၼ်တူၵ်းၵေႃႈၵႃႈလႆႈယမ်းၼႃႇ ႁိူဝ်ႉၼႃႇၵေႃႈၵႃႈလႆႈယဵၼ်ႇၵၼ်ႈ ဢၼ်ၼႆႉၼႃႇတႆးၼႃႇ။ ၼိပ်ႉပၢၼ်ႇၼႆႉ မၼ်းယူႇတီႈတူဝ် ယူႇတီႈၸႂ်ႁဝ်းၶႃႈ။ လႆႈယူႇလီၵိၼ်လီ ၽႂ်မႃးၶီႇၼဵၵ်းတဵၵ်းတဵင် ဢမ်ႇလႆႈၸုမ်ႉ ဢမ်ႇလႆႈပွႆႇ ဢမ်ႇလႆႈၽႃႉ ဢမ်ႇလႆႈပႅတ်ႈ ဢမ်ႇလႆႈပၢႆႈ ယၢၼ်ႁိူၼ်းယၢၼ်ယေး ဢမ်ႇလႆႈၽၢတ်ႇပေႃႈၽၢတ်ႇမႄႈ ဢမ်ႇလႆႈၽၢတ်ႇပီႈၽၢတ်ႇၼွင်ႉ မီးသင်လႆႈၵိၼ်ၼၼ်ႉ မီးၸိူင်ႉႁိုဝ်လႆႈယူႇၸိူင်ႉၼၼ်ၼႆ ဢၼ်ၼႆႉပိူၼ်ႈႁွင်ႉဝႃႈၼိပ်ႉပၢၼ်ႇၶႃႈ။ ႁဝ်းႁဵတ်းႁိူၼ်းႁဝ်းၼႆႉ ႁဝ်းတွၼ်ႈတႃႇသင်လႄႈႁဝ်းႁဵတ်း ႁဝ်းၶၢမ်ႇသဵင်ႈငိုၼ်းသဵင်ႈတွင်းႁဵတ်းၼႆႉ ယွၼ်ႉပိူဝ်ႈသင် ႁဝ်းၶႂ်ႈလႆႈယူႇၵတ်းယဵၼ်ဢႃႈ မီးတီႈၼွၼ်းလီလီ မီးတီႈယူႇလီလီ မီးတီႈၵိၼ်လီလီႁဵတ်း။ ဝၼ်းမိူဝ်ႈၼႆႉ ႁဝ်းႁဵတ်းယဝ်ႉ ႁဝ်းလႆႈပၢႆႈ ႁဝ်းႁဵတ်းယဝ်ႉ ႁဝ်းလႆႈပႅတ်ႈ ႁဝ်းႁဵတ်းယဝ်ႉ ႁဝ်းလႆႈပွႆႇ လႆႈၽႃႈမၼ်းၼႆႉ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈႁဝ်းဢမ်ႇႁူမ်ႇလူမ်ႈမၼ်းလႆႈ ဢမ်ႇၵႅတ်ႇၶႄပၼ်မၼ်းလႆႈ။ ဢၼ်ၼႆႉ တႆးႁဝ်းၶႃႈ ဢမ်ႇယွမ်းႁပ်ႉလႆႈလွင်ႈတႄႉ ဢွၼ်ၵၼ်ၽိတ်းၸႂ်တင်းၼမ်တင်းလၢႆၼႃႇ။ ပေႃးၶႃႈလၢတ်ႈလွင်ႈၼႆႉၼႆ တႆးႁဝ်းၼႆႉ ဢွၼ်ၵၼ်ၽိတ်းၸႂ်၊ ၵူၼ်းဢၼ်ၶႂ်ႈလူႇၶႂ်ႈဝႆႈၵေႃႈၽိတ်းၸႂ်၊ ၸိူဝ်းဢၼ်လူဝ်ႇႁႂ်ႈပိူၼ်ႈလူႇပိူၼ်ႈဝႆႈၵေႃႈၽိတ်းၸႂ်ၼႃႇ။ တႄႉတႄႉမၼ်းၼႆႉ မၼ်းမိူၼ်ၵၼ်မူတ်းယဝ်ႉ။ ႁဝ်းဢမ်ႇလူဝ်ႇၽိတ်းၸႂ်၊ ၵူၺ်းၵႃႈ ဢၼ်ႁဝ်းလူဝ်ႇၽိတ်းၸႂ်ၼႆႉ ႁဝ်းၽိတ်းၸႂ်တီႈႁဝ်းမီးၽူႈၼမ်းဢမ်ႇမေႃၽွမ်ႉၵၼ်၊ ႁဝ်းမီးၽူႈၼမ်းဢမ်ႇႁူမ်ႈၵၼ်ၵႅတ်ႇၶႄ၊ ႁဝ်းမီးၽူႈၼမ်းဢမ်ႇဢွၼ်ဢဝ်ၵူၼ်းမိူင်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်လႆႈ၊ ဢၼ်ၼႆႉႁဝ်းလီၽိတ်းၸႂ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈပီႈၼွင်ႉႁဝ်းလၢႆလၢႆၵေႃႉဝႃႈ ၸၢႆးၸွမ်ၼႆႉ မၼ်းလၢတ်ႈဝႃႈ မၼ်းႁဵတ်းသင်ဢေႃႈ။ ၵူၼ်းၵေႃႉဝႃႈၼၼ်ႉၼၼ်ႉ ၶႃႈတႃႉၼႃႇ ၶႃႈပၼ်မၢႆထူဝ်း မၢႆၽူင်းပႃးထႅင်ႈဢၼ်ၼႃႇ 0824865683 ၼႃႇ ထူဝ်းမႃးၶႃႈ။ ၶႂ်ႈယွၼ်းတူၺ်းဢဝ် ၸၢႆးၸွမ်ဝႃႈ ၸၢႆးၸွမ် ၸၢႆးၸွႆႈၸိူဝ်ႉၸၢတ်ႈႁဝ်းၼႆႉ 1 လိူၼ်ၼႆႉ သဵင်ႈၵႃႈၼႆႉ မႃး ၶႃႈတေလဵင်ႉၶဝ်ႈထႅင်ႈၵွၼ်ႇ၊ မီးတီႈလႂ် ၶႃႈတေၵႂႃႇႁပ်ႉထႅင်ႈၵွၼ်ႇၼႃႇ။ ၶႃႈတေၼႄမူတ်းဝႃႈ ၶႃႈၸွႆႈၵႂႃႇၼႂ်းလိူၼ်ၵႃႈၼႆႉဝႃႈ ၼႃႇ ၶႃႈတေၼႄမၼ်း။ ၵမ်းၼႆႉ ၶႃႈတေၶိုၼ်းထၢမ်လႆႈၶိုၼ်းဝႃႈ ပႃႈႁဝ်းၼၼ်ႉၵေႃႈ ပီႈၼၢင်းႁဝ်း ၼွင်ႉၸၢႆးႁဝ်း လုင်းႁဝ်း ပူႇႁဝ်း ၸွႆႈၵႂႃႇၵႃႈႁိုဝ်။ ၶႃႈတေၶိုၼ်းတူၺ်းမၼ်း။ ပေႃးမၼ်းၸွႆႈလႆႈၶိုင်ႈၶွင်ၶႃႈၼႆ ၶႃႈတေယိၼ်းၸူမ်းဢဝ်ၵုင်ႇမုၼ်မၼ်းထႅင်ႈၼႃႇ။ ပေႃးမၼ်းပႆႇလႆႈၸွႆႈ ႁႂ်ႈမၼ်းၸွႆႈလႄႈၼႃႇ။ ၶႃႈၶႂ်ႈၽၢၵ်ႇထိုင်ၸိူင်ႉၼႆဢေႃႈ။ တႆးႁဝ်းၶႃႈၼႆႉ မႃးပူၼ်ႉလၢတ်ႈလၢႆလၢႆၵေႃႈ ဢမ်ႇႁဵတ်းသင် ၵေႃႈလႄႈ တူၺ်းပိူၼ်ႈ တူၺ်းၽၢႆႇၼွၵ်ႈမၼ်းၵူၺ်းၼႃႇ ၼႃႇ။ ႁဝ်းလူဝ်ႇတူၺ်းလိုၵ်ႉလိုၵ်ႉ ထိုင်ၼႂ်းၼမ်ႉၸႂ်မၼ်း။ ပေႃးၶႂ်ႈႁူႉတႄႉတႄႉ ၶႂ်ႈႁူႉထိုင်ၼမ်ႉၸႂ်မၼ်းထႅင်ႈ မႃးႁဵတ်းၵေႃႉမၼ်းတူၺ်းလႃႈ ၼႃႇ။ ဢၼ်ၼႆႉ ၶႃႈၶႂ်ႈၽၢၵ်ႇပၼ်တႆးႁဝ်းၶႃႈ မီးၼမ်ႉၸႂ်ၵႂၢင်ႈ မီးပၢႆးဝူၼ်ႉၵႆ ၼႃႇ။ ၵၢၼ်ဝႃႈမီးတၢင်းႁူႉဝႃႈၼၼ်ႉ မၼ်းလႆႈမၢႆထိုင်ၸၼ်ႉလိၵ်ႈၶႃႈ။ မၢင်ၵေႃႉၼႆႉ ယဝ်ႉၸၼ်ႉပရိၺ်ႇၺႃႇတီႇ ပရိၺ်ႇၺႃႇထူဝ်း ၼႃႇ။ မၢင်ၵေႃႉ ၸၼ်ႉၸွမ်ပီ 1 ပီ 2 တိုၵ်ႉယွၼ်းငိုၼ်းပေႃႈငိုၼ်းမႄႈၵေႃႈမီးဢႃႈ ၼႃႇ။ တၢင်းႁူႉၵႂႃႇၼႃႇ ၼမ်ႉၵတ်ႉဢၼ်ဝႃႈၼႆႉ မၼ်းဢမ်ႇတႅၵ်ႈၵၼ်လူၺ်ႈၸၼ်ႉလိၵ်ႈၶႃႈ။ မိူဝ်ႈပၢၼ်ႁဝ်းၶႃႈ ၼႄႉၼွၼ်းဢဝ် ပေႃးၸၼ်ႉလိၵ်ႈဝႃႈ ႁဝ်းၶႃႈမီး ယွၼ်ႉပိူဝ်ႈသင် ႁူင်းႁဵၼ်းၼႆႉ ၵႂႃႇၼေႃႈ တေလႆႈမိူဝ်းၶိုၼ်ႈႁူင်းႁဵၼ်းၼႆႉ လုၵ်ႉဢဝ်ဝၢၼ်ႈႁဝ်းၵႂႃႇႁူင်းႁဵၼ်းၼႆႉ တေလႆႈပႆၶၢဝ်းတၢင်း 3 ၸူဝ်ႈမူင်းဢႃႈ ၼႃႇ။ ႁဝ်းဢမ်ႇၸၢင်ႈၵႂႃႇၶိုၼ်ႈႁဵၼ်းတီႈလႂ် ၼႃႇ။ ၵႃႈလႆႈၸႂ်ယႂ်ႇသင်ႇၵႃႇၼႆၵေႃႈ လႆႈႁဵၼ်းလႆႈသွၼ်ဢဝ် ၼႃႇ ၼင်ႇပိူၼ်ႈသွၼ်ပၼ်ႁဝ်း ၼႃႇ။ ႁူဝ်ၵၢင်ၶမ်ႈမႃးၵေႃႈ တႆႈၽယွင်းတႅင်ႇႁေ လပ်းႁူလပ်းတႃသွၼ်ၵၼ် ၵႂၢမ်းဝႆႈၽြႃးႁဝ်းယဝ်ႉ ၼႃႇ တင်းၶမ်ႈတင်းၶမ်ႈ တင်ႈတႄႇ 6 မူင်း တေႃႇထိုင် 10 မူင်းၵၢင်ၶမ်ႈၼႆႉ ႁႆႇၵႂၢမ်းၽြႃးၵေႃႈ ၼႃႇ ၸွင်ႇလႆႈဝႃႈ ပေႃးလွင်ႈၽြႃးတြႃးသင်ႇၶႃႇၼႆႉ ၶႃႈဢမ်ႇယွမ်းၽႂ် ပေႃးလွင်ႈႁူႉမၼ်း ၶႃႈယူႇတၢင်းၼႂ်းမၼ်းၼႃႇ ႁိုင်ၼႃႇယဝ်ႉဢႃႈ။ ဢမ်ႇၸႂ်ႈဝႃႈ ၶႃႈယၢမ်ႈယူႇမႃး ၶႃႈၶိုၼ်းသဵင်ႈၼႆႉ ဢမ်ႇၸႂ်ႈ။ ၶႃႈလၢတ်ႈလွင်ႈတႄႉမၼ်းၵူၺ်း။ ဢမ်ႇၸႂ်ႈဝႃႈ ၶႃႈဢမ်ႇႁၼ်လီ တီႈၶဝ်ၸဝ်ႈႁဵတ်း တီႈၶဝ်လူႇၶဝ်ဝႆႈၼၼ်ႉ ၶႃႈဢမ်ႇႁၼ်လီ ဢမ်ႇၸႂ်ႈ။ ႁၼ်လီဢိူဝ်ႈ ၵူၺ်းၵႃႈဝႃႈ ထီႉၼိုင်ႈၼႆႉ ၵၢၼ်ပဵၼ်ၽူႈၼမ်းၼႆႉ ဢဝ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼႆႉ ပဵၼ်တီႈတင်ႈ ပဵၼ်ထီႉၼိုင်ႈဢႃႈ။ ယႃႇပေဝူၼ်ႉဝႃႈ ၵဝ်ငိုၼ်းၼႂ်းထူင်ဢဝ်ၵူၺ်းလူင် မၼ်းဢမ်ႇၸႂ်ႈ။ ငိုၼ်းၼႂ်းထူင်သူ လုၵ်ႈၼွင်ႉတပႄးသူၸဝ်ႈၼႆႉ ႁႃမႆႉမႃးႁေ တတ်းမႆႉၶၢႆတွၵ်ႇႁေ မႃးသူင်ႇပၼ်သူ၊ ၵႂႃႇၵဵပ်းၶွၼ်ႇဝၢၼ်ႈႁွင်ႇဝၢၼ်ႈၸၢၼ်းႁေ မႃးသူင်ႇပၼ်သူ၊ ၵႂႃႇၶုတ်းႁႄႈၶုတ်းၶမ်းႁေ မႃးသူင်ႇပၼ်သူ၊ ဢဝ်သႅင်ဢဝ်ၸိုၼ်းဢဝ်ငိုၼ်းၼႂ်းလိၼ်ႁဝ်း ၵႂႃႇၶၢႆႁေ မႃးသူင်ႇပၼ်သူ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၸႂ်ႈၼမ်ႉၵတ်ႉသူ။ ယွၼ်ႉပိူဝ်ႈသူမီးဢႃႇၼႃႇ သူမီးဢမ်းၼၢတ်ႈ သူၼိဝ်ႉၸီႉ သူသင်ႇဢဝ်လႆႈ မၼ်းလႆႈမႃးၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေဝူၼ်ႉဝႃႈ မၼ်းပဵၼ်ငိုၼ်းၼႂ်းထူင်ၵဝ်ဢိူဝ်ႈ ဝႃႈၼၼ် ယႃႇပေဝူၼ်ႉၶႃႈ။ ဢၼ်ၼႆႉ ၽၢၵ်ႇပၼ်ၽူႈၼမ်းဢေႃႈ ၼႃႇ။ ဢၼ်ၸိူဝ်းၼႆႉ ၶႂ်ႈႁႂ်ႈတႆးႁဝ်းၶႃႈၼႆႉ ဝူၼ်ႉတူၺ်းၶႃႈ။ ဢမ်ႇၸႂ်ႈဝႃႈ ႁဝ်းၵႂႃႇလူပ်ႉလူႇ ပူၼ်ႉပႅၼ်သႃႇသၼႃႇ ဢၼ်လႂ်ဢၼ်ၼိုင်ႈ ၶိူဝ်းလႂ်ၶိူဝ်းၼိုင်ႈ မိူင်းလႂ်မိူင်းၼိုင်ႈ ဢမ်ႇၸႂ်ႈ။ ဢွၼ်ၵၼ်ဝူၼ်ႉတူၺ်းၶႃႈ။ ၵူၼ်းၼိုင်ႈၶိူဝ်း ၵူၼ်းၼိုင်ႈမိူင်းၼႆႉ မၼ်းမီးမိူင်းလႂ် မီးၶိူဝ်းလႂ် တီႈမီးသႃႇသၼႃႇၸဝ်ႈၵဝ်ႇ မီးတၢင်းယုမ်ႇယမ်ၸဝ်ႈၵဝ်ႇၼႃႇ။ မၢင်ၵေႃႉဝႆႈၽီ မၢင်ၵေႃႉဝႆႈၽြႃး မၢင်ၵေႃႉဝႆႈပေႃႈဝႆႈမႄႈၼႃႇ မၢင်ၵေႃႉဝႆႈၽီထိူၼ်ႇၽီၶိူဝ်း မၼ်းမီးယူႇ ၽိင်ႈငႄႈၽိင်ႈထုင်းၽႂ်မၼ်း။ ၵူၺ်းၵႃႈ ပေႃးႁဝ်းငူမ်းငၢႆးလပ်းသိင်ႇၸွမ်းမၼ်းၼႆ ဢမ်ႇႁၼ်တီႈလႅင်း ပေႃးၼႆၸိုင် ၸၢင်ႈဢဝ်ၽဝႃႉႁဝ်းၸူမ်လူင်းၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈ မိူင်းႁူမ်ႈတုမ်တူဝ်ၶႃႈၼႆႉ ပဵၼ်မိူင်းပုတ်ႉထတႄႉၸႂ်ႈယဝ်ႉ။ ၵူၺ်းၵႃႈ ၸႂ်ပုတ်ႉထ ၶမ်းၽြႃးပဵၼ်ၸဝ်ႈသင်ႇသွၼ်ၼၼ်ႉ ၸွင်ႇႁဝ်းမီး ဝၼ်းမိူဝ်ႈၼႆႉ ဢမ်ႇမီး မီးၶႃႈဝႄႈ။ ဢၼ်သွၼ်ပၼ်ႁဝ်းၵေႃႈလီ ဢမ်ႇမီးၶႃႈ ထမ်ႇမတြႃး ဢၼ်ၸႅတ်ႈၸၢင်ႇမၼ်ႈမႅၼ်ႈ ၼႂ်းႁူဝ်ၸႂ်မၼ်း မၢင်ၵေႃႉ ဢမ်ႇၸႂ်ႈၵူႈၵေႃႉၵေႃႈၼႃႇ။ ၽြႃးပဵၼ်ၸဝ်ႈသင်ႇသွၼ်ဝႃႈႁိုဝ် ၵႂၢမ်းသင်ႇသွၼ်ၶဝ်ၼႆႉ ဢမ်ႇၸႂ်ႈၵႂၢမ်းထွတ်ႈမျၢတ်ႈ။ ႁဝ်းၼႆႉ မီးၼမ်ႉၵတ်ႉတၢင်းၶႅၼ်ႇ တႃႇတေၸႂ်ႉဢႃႇၼႃႇပႃႇဝႃႇ။ ၽြႃးပဵၼ်ၸဝ်ႈႁေႃးၼႆႉ ၵူၼ်းႁဝ်းၼႆႉ လူဝ်ႇမေႃၸွႆႈထႅမ်ၵၼ် လူဝ်ႇမေႃတူၺ်းထိုင်ၵၼ် လူဝ်ႇမေႃပူၵ်းပွင်ၵၼ် ယႃႇဢဝ်ပေႉပုၼ်ႈၵၼ် ယႃႇတဵၵ်းတဵင်ၵၼ်။ ၽြႃးပဵၼ်ၸဝ်ႈႁေႃးပၼ်ၸိူင်ႉၼႆၵူၺ်းၼႃႇ။ ၽြႃးပဵၼ်ၸဝ်ႈၼႆႉ ႁဵတ်းပၼ်ၵျွင်းၵေႃႈ ယႂ်ႇယႂ်ႇလႄႈၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇႁေႃးပၼ်တၵႃႇမၼ်းသေပွၵ်ႈ။ သင်ႇၶႃႇရႁၢၼ်းၸဝ်ႈၼႆႉ လူဝ်ႇမီးလူတ်ႉၶိူင်ႈ မီးလူတ်ႉမီးၵႃး လူဝ်ႇၶီႇၶိူင်ႈမိၼ် ၽြႃးပဵၼ်ၸဝ်ႈဢမ်ႇႁေႃးပၼ်သေပွၵ်ႈ။ ၽြႃးပဵၼ်ၸဝ်ႈဝႃႈ လူဝ်ႇမီးတီႈယူႇသေ တီႈယူႇႁဝ်းၼၼ်ႉ မွၵ်ႈၽူၼ်ဢမ်ႇႁူဝ်ႈၵေႃႈပေႃးယဝ်ႉ။ ၽြႃးပဵၼ်ၸဝ်ႈႁေႃးပၼ်ၸိူင်ႉၼႆၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၸွင်ႇၸႂ်ႈ ႁဵတ်းသွင်ပႆႇယဝ်ႉ ႁဵတ်းထႅင်ႈသွင် သွင် သွင် သွင်ပႆႇယဝ်ႉ သၢမ် သွင် ႁဵတ်းၼိုင်ႈၸၼ်ႉပႆႇယဝ်ႉ သွင်ၸၼ်ႉ သွင်ၸၼ်ႉပႆႇယဝ်ႉ သၢမ်ၸၼ်ႉ မၼ်းဢမ်ႇၸႂ်ႈ ဢၼ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ။ ၵူၺ်းၵႃႈဝႃႈ မၼ်းပဵၼ်တွၼ်ႈတႃႇႁဵၼ်းႁူႉဝႆႉ။ ဢၼ်ၼႆႉ ၶႂ်ႈတႆးႁဝ်းၶႃႈ ပွင်ႇၸႂ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၽႂ်တေဝႃႈသင် ဝႃႈၸၢႆးၸွမ်တေတူၵ်းငရၢႆးၼႃႇ ၶႃႈယုမ်ႇယမ်ဝႃႈ ဢၼ်တူၵ်းငရၢႆးၼႆႉ ပႃးတႆးႁဝ်းၵမ်ႈၼမ်ယဝ်ႉၼႃႇ။ ဢမ်ႇၸႂ်ႈၶႃႈၵေႃႉလဵဝ်ၵူၺ်း။ ၶႃႈဢမ်ႇတူၵ်းငရၢႆးၼႆ ၶႃႈဢမ်ႇဝႃႈ။ ၵူႈဝၼ်းၼႆႉ ႁိူၼ်းမီးဢမ်ႇလႆႈယူႇ ၵူႇမီးဢမ်ႇလႆႈၼွၼ်း ဝၢၼ်ႈမီးဢမ်ႇလႆႈယူႇသၢင်ႈသဝ်းၼႃႇ ဝၢၼ်ႈမိူင်းႁဝ်းဢမ်ႇလႆႈၵတ်းယဵၼ်ၼႆ မိူၼ်တင်းငရၢႆးဢဝ်ဝႃႈၼႃႇ။ ဢၼ်ၼႆႉ ၶႂ်ႈၽၢၵ်ႇပၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇပၼ် ၵူၼ်းမိူင်းတႆးႁဝ်းၶႃႈ ဢွၵ်းဢေႃပၢႆးဝူၼ်ႉၼၼ်ႉ ပေႃးႁဝ်းႁၼ်မိူင်းထႆးၶိုၼ်ႈယႂ်ႇ မိူင်းထႆးၶဝ်ၶိုၼ်ႈယႂ်ႇၼၼ်ႉ ယွၼ်ႉပိူဝ်ႈသင်ၼႆ ႁႂ်ႈတႆးႁဝ်းမႃးယူႇမိူင်းထႆးၸိူဝ်းၼႆႉၵေႃႈ လဵပ်ႈႁဵၼ်းတူၺ်းၽွင်ႈၼႃႇ။ ၶႄႇၶဝ်ၶိုၼ်ႈယႂ်ႇ ယွၼ်ႉပိူဝ်ႈသင်လႄႈ ၶႄႇၶဝ်ၶိုၼ်ႈယႂ်ႇၼႆ ႁႂ်ႈတႆးဝူၼ်ႉတူၺ်းတီႈၼႆႈၼႃႇ။ ၶႄႇၶဝ်ၼႆႉ ပေႃးပိူၼ်ႈမီးငိုၼ်းသႅၼ် ပိူၼ်ႈႁဵတ်း ပိူၼ်ႈလူင်းတိုၼ်းလၢင်းဢႃႈ ၼင်ႇႁိုဝ်တေပဵၼ်မႃး 200,000 ၼင်ႇႁိုဝ်တေပဵၼ်မႃး 300,000 ပိူၼ်ႈဝူၼ်ႉၸိူင်ႉၼႆ။ တႆးသမ်ႉမီးငိုၼ်း 4-5 မိုၼ်ႇ ဢဝ်ၵႂႃႇႁဵတ်းပွႆးၵိၼ် ၵျေႃႇလေႃႇၵွၵ်းၵၼ်ပႅတ်ႈၼႆသဵင်ႈ တေၵႂႃႇတီႈလႂ်မႃးၶိုၼ်ႈယႂ်ႇၶႃႈ။ မီးငိုၼ်း 4-5 မိုၼ်ႇၼႆႉ ပေႃးပဵၼ်ပိူၼ်ႈတၢင်ႇၶိူဝ်းၼႆ ပိူၼ်ႈၵႂႃႇပိုတ်ႇလၢၼ်ႉပိုတ်ႇသႅင်ၵေႃႈ ပေႃးလႆႈယဝ်ႉ။ တႆးႁဝ်းတႄႉ ဢမ်ႇလႆႈ ယွၼ်ႉပိူဝ်ႈဝၢၼ်ႈမိူင်းဢမ်ႇၵတ်းယဵၼ် ယူႇၼႂ်းမိူင်းတႆးၵေႃႈ ၵူၼ်းသိုဝ်ႉၵိၼ်မၼ်းမီးၼႃႇ ၵူၼ်းယွၼ်းလၢႆမၼ်းၵေႃႈၼမ် ဢမ်ႇယူႇလႆႈ ၵႃႈလႆႈပၢႆႈဢႃႈ။ မီးငိုၼ်းပၢၵ်ႇသႅၼ်ၵေႃႈ ဢမ်ႇယူႇလႆႈမိူင်းႁဝ်းၶႃႈ ဢမ်ႇၸၢင်ႈၵႃႉၸၢင်ႈၶၢႆလႆႈတႄႉတႄႉ ယွၼ်ႉပိူဝ်ႈသင် ၵမ်းၵေႃႉၼၼ်ႉၵဵပ်းၶွၼ်ႇ ၵေႃႉၼၼ်ႉၵဵပ်းၶွၼ်ႇ ၵေႃႉၼၼ်ႉၵဵပ်းၶွၼ်ႇ ၵမ်းလိုၼ်းမႃးလႆႈပၢႆႈ ဢမ်ႇၸၢင်ႈႁဵတ်းႁႂ်ႈမၼ်းၶိုၼ်ႈယႂ်ႇ။ တႃႇတေဝၢၼ်ႈမိူင်းၶိုၼ်ႈယႂ်ႇၼႆႉ ဢွၼ်တၢင်းသုတ်းၼႆႉ လူဝ်ႇႁႂ်ႈဝၢၼ်ႈမိူင်းၵတ်းယဵၼ် ဢမ်ႇမီးၽႂ်မႃးပေႉၵိၼ် ဢမ်ႇမီးၽႂ်မႃးတဵၵ်းတဵင် ဢမ်ႇမီးၽႂ်မႃးလူလၢႆ ဢမ်ႇမီးၽႂ်မႃးဢဝ်ၼႅၼ်ႈၸွၼ်ႈမၼ်း။ ပေႃးႁဵတ်းၸိူင်ႉၼၼ်လႆႈ ၵတ်းယဵၼ်လႆႈ ၶိုၼ်ႈယႂ်ႇလႆႈၶႃႈ။ မိူင်းႁဝ်းၶႃႈၼႆႉ ႁဝ်းၼႆႉၶတ်းၸႂ်ၼႃႇ သူင်ႇလုၵ်ႈၵဝ်ၵႂႃႇႁဵၼ်းၵႂႃႇၵူႈဝၼ်း ၵဝ်ႁဵၼ်းၵႂႃႇၵူႈဝၼ်း ၵူႈဝၼ်း ပေႃးထိုင်လူဝ်ႇၸႂ်ႉၵိၼ်ဢဵၼ်ၵိၼ်ႁႅင်းမၼ်းမႃး လူဝ်ႇၸႂ်ႉပိင်ႇၺႃႇမၼ်းမႃးၼႆ ပိူၼ်ႈမႃးဢဝ်ၵႂႃႇႁႅဝ်းဢႃႈ ၵႂႃႇ ပိူၼ်ႈဢဝ်ၵႂႃႇၸႂ်ႉၵိၼ်ပႅတ်ႈ။ ပေႃႈမႄႈမၼ်းတႄႉ ထုၵ်ႇမႃးၸဵမ်မိူဝ်ႈမၼ်းဢႃႇယု 5 ၶူပ်ႇ ဢၼ်လႆႈထုၵ်ႇၵၼ်ၵူႈဝၼ်း ၵူႈဝၼ်း ၵူႈဝၼ်း ထိုင်လူဝ်ႇၸႂ်ႉၵိၼ် ပိူၼ်ႈဢဝ်ၵႂႃႇၸႂ်ႉၵိၼ်ၼႆ ၽိူဝ်ႇလိူဝ်ပိူၼ်ႈဢဝ်ၵႂႃႇၸႂ်ႉၵိၼ် ဢဝ်ၶိုၼ်းလႆႈ ဢဝ်ငိုၼ်းဢဝ်ၼႆႉ ၸွမ်းၸၢႆႇပၼ်မၼ်းထႅင်ႈ ၼႆ တႆးႁဝ်းၶႃႈၺႃးၼမ်ၼႃႇယဝ်ႉ။ ပေႃးမႃးယူႇမိူင်းပိူၼ်ႈ ပဵၼ်ၶီႈၶႃႈ ပိူၼ်ႈၵေႃႈႁွင်ႉဝႃႈ ငရၢႆးယဝ်ႉ မိူၼ်ႁဝ်းၸၢၼ်ႈၼႆႉ မိူဝ်ႈလဵဝ်ၼႆႉယဝ်ႉၼႆ။ ဢေႃႈ ယူႇမိူင်းႁဝ်းၵေႃႈ တူၵ်းငရၢႆးယဝ်ႉ။ ယူႇမိူင်းထႆးၼႆႉ ပိူၼ်ႈပဵၵ်ႉသမ်ႉဝႃႈ ႁဝ်းတူၵ်းငရၢႆးသေတႃႉၵေႃႈ မၼ်းပႆႇပေႃးလိုၵ်ႉ ယွၼ်ႉပိူဝ်ႈႁႃႉ မၼ်းတိုၵ်ႉမီးယူႇမီးၵိၼ်ၼေႃႈ တိုၵ်ႉလႆႈယူႇငၢႆႈလူမ်ၸႂ် ဢမ်ႇမီးၽႂ်မႃးပေႉၵိၼ်ႁဝ်း ဢမ်ႇမီးၽႂ်မႃးလူလၢႆႁဝ်း မၼ်းၵေႃႈယင်းပဵၼ်ၼိၵ်ႈပၢၼ်ႇၸၼ်ႉၼိုင်ႈဢေႃႈၵေႃႈ ပဵၵ်ႉသမ်ႉဝႃႈ ဢမ်ႇလႆႈထိုင်ၸၼ်ႉႁူၵ်းၸၼ်ႉၸဵတ်းၵေႃႈ ပေႃးယူႇၼႂ်းမိူင်းတႆးႁဝ်းၶႃႈသေလႄႈ ပိူၼ်ႈတိုၵ်းၵၼ် ပိူၼ်ႈယိုဝ်းၵၼ် ႁိူၼ်းႁဝ်းလူႉလႅဝ် ၵူၼ်ႇပင်းၵႂႃႇ ႁိူၼ်းယေးႁဝ်း ပိူၼ်ႈလၵ်ႉၵႂႃႇ ပိူၼ်ႈၸူၼ်ၵႂႃႇ ဢၼ်ၸိူဝ်းၼၼ်ႉတႄႉ ငရၢႆးလူင် ဢဝီႇၸီႇယဝ်ႉၼႃႇ။ ၸွင်ႇလႆႈဝႃႈ မိူင်းႁဝ်းၶႃႈ မႃးတူၺ်းၵမ်းၼႆႉ ပီႈၼွင်ႉၶဝ်လၢတ်ႈဝႃႈ TNLA ၶဝ်ဝႃႈ တႆးႁဝ်းငိူဝ်ႈ ဢၼ်ဝႃႈၼၼ်ႉၵေႃႈ ၶႂ်ႈမႅၼ်ႈယူႇၼႃႇ။ မၼ်းၵေႃႈၸႂ်ႈလွင်ႈတႄႉယူႇၶႃႈ။ ပေႃးႁဝ်းငိူဝ်ႈ မိူၼ်ၸိူင်ႉ TNLA ၶဝ်ၼႆႉ ၵူႈပွၵ်ႈၶဝ်ႁွင်ႉ ၶဝ်ဝႃႈ ႁွင်ႉၶဝ်ၵူၼ်းလွႆ ၶဝ်ယူႇၸွမ်းမိူင်းၸွမ်းလွႆ မိူဝ်ႈလဵဝ်ၼႆႉ ၶဝ်မႃးႁိမ်ဝဵင်းႁဝ်းလႆႈ 12 ၸႄႈဝဵင်းၼႃႇ။ ပေႃးတေဝႃႈ တႆးလၵ်ႉၵၼ်ၼႆတႄႉၵေႃႈ မၼ်းမီးၽႂ်ဝႃႈယူႇ ၶႂ်ႈဝႃႈၼၼ်ၼႃႇ။ ႁဝ်းၼႆႉ ယူႇၼႂ်းဝဵင်း ဝဵင်းယႂ်ႇဝဵင်းလူင်ယူႇမႃး လုၵ်ႈလၢင်းႁဝ်းၵေႃႈ ႁဵၼ်းလိၵ်ႈႁဵၼ်းလၢႆး တႄႇမိူဝ်ႈဢႃႇယု 5-6 ၶူပ်ႇဢႃႈ။ ပိူၼ်ႈၼႆႉ လုၵ်ႉၸွမ်းႁူၺ်ႈၸွမ်းလွႆမႃး ၶီႇမႃးဝၢၼ်ႈဢဝ်ဝဵင်းႁဝ်းဢႃႈၼႃႇ။ ပေႃးတေဝႃႈ တႆးလႅတ်းတႄႉ ဢမ်ႇၸႂ်ႈၶႃႈၼႃႇ။ ဢၼ်ၼၼ်ႉ ဝႃႈၶႂ်ႈဝူၼ်ႉတူၺ်းၵေႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းလႄႈ တၢင်းဝဵင်းၼွင်ၶဵဝ်ၼႆႉ ၼႆ TNLA ၶဝ်ဝႃႈႁိုဝ် TNLA ၶဝ်ဝႃႈ ၽႂ်ၸႂ်ႉမိုဝ်းထိုဝ် ၽႂ်ၸႂ်ႉထူဝ်းရသပ်း ၺႃးတၢမ်ႇ မႂ်ငိုၼ်း 10 သႅၼ် တူၵ်းၶွၵ်ႈ 2 ပီ။ သူၸဝ်ႈတူၺ်းၶႃႈလူးၼႃႇ။ မီးထူဝ်းရသပ်းၼႆႉ မၼ်းပဵၼ်တွၼ်ႈတႃႇၵၢပ်ႈပၢၼ်မႂ်ႇသေလႄႈ ၵပ်းသိုပ်ႇၵၼ်။ မႂ်းယူႇတီႈလႂ် မႂ်းယူႇႁူဝ်သူၼ်ႁၢင်သူၼ်ၼႃႇ မႂ်းယူႇဝဵင်းလႂ် မႂ်းယူႇဝၢၼ်ႈလႂ် မႂ်းယူႇပွၵ်ႉလႂ် မႂ်းယူႇၵျူႇလႂ် မႂ်းယူႇႁိူၼ်းလႂ် မၼ်းတွၼ်ႈတႃႇလႆႈၵပ်းသိုပ်ႇၵၼ်ၼႃႇ။ ၶဝ်သမ်ႉဝႃႈ ပေႃးမီးမိုဝ်းထိုဝ်လၢတ်ႈတေႃႇၵၼ်ၼႆ ၵူဝ်လၵ်ႉထၢႆႇဝီႇတီႇဢူဝ်ႇ ၵူဝ်ၸၢင်ႈသူင်ႇၶၢဝ်ႇပွႆႇၶၢဝ်ႇ တေပၼ်တၢမ်ႇ တၢမ်ႇၶွၵ်ႈ 2 ပီ တၢမ်ႇငိုၼ်း 10 သႅၼ်ၼႃႇ။ ပေႃးမီးငိုၼ်း 10 သႅၼ်ၵေႃႈ ပွင်ႇဝႃႈဢမ်ႇတူၵ်းၶွၵ်ႈ၊ ပေႃးဢမ်ႇမီးငိုၼ်း 10 သႅၼ်ပၼ်ၵေႃႈ တူၵ်းၶွၵ်ႈ 2 ပီၼႆ တူၺ်းၶႃႈလူး။ မိူဝ်ႈလဵဝ် ၼွင်ၶဵဝ်ၶဝ် တမ်းဝၢင်းဝႆႉပိူင်ၸိူင်ႉၼႆ။ ဢၼ်ၼႆႉ ၸွင်ႇမၼ်းတၢင်းၽိတ်းယူႇတီႈၽႂ်ၼႆ တၢင်းၽိတ်းယူႇတီႈတႆးၼႃႇ ၼႃႇ။ မိူဝ်ႈမီးၶၢဝ်းယၢမ်း မိူဝ်ႈမီးငိုၼ်းၼႃႇ မိူဝ်ႈမီးတိုဝ်ႉတၢင်းၼႆႉ ႁဝ်းၵုမ်ႇၵႂႃႇဢဝ် တၢင်းၵျေႃႇတၢင်းမူၼ်ႈၼႆႉ ႁႂ်ႈၵွင်ႈႁႂ်ႈမေႃႈ ထိုင်ယွင်ႈထိုင်ယွင်ႈ ၶိုၼ်ႈၵၢၼ်လူင်းၵျွင်းႁႂ်ႈ လူဝ်ႇၸူဝ်းၵၼ်မိူဝ်းမိူင်းၼိပ်ႉပၢၼ်ႇတိၵ်းတိၵ်းလႄႈ ၵမ်းလိုၼ်းမႃး ယႃႇဝႃႈသင်လႃႈ တွၼ်ႈၼင်ႇမိုဝ်းထိုဝ်ငိုၼ်းႁဝ်းသိုဝ်ႉမၢၼ်ႇမၢၼ်ႇ ပိူၼ်ႈယင်းတေဢမ်ႇပၼ်ႁဝ်းၸႂ်ႉယဝ်ႉ။ ဢၼ်ၼႆႉ တႆးႁဝ်းမၢင်ၵေႃႉတိုၵ်ႉဝႃႈ ယွၼ်ႉပိူဝ်ႈၸၢႆးၸွမ်ၶဝ်ဢိူဝ်ႈ လၢတ်ႈႁႂ်ႈတႆးၽိတ်းၵၼ်ဢိူဝ်ႈ ယွၼ်ႉပိူဝ်ႈၸၢႆးၸွမ်ၶဝ် ၵူၼ်းမိူင်းထႆးဢိူဝ်ႈ ႁႂ်ႈတႆးတိုၵ်းၵၼ်ဢိူဝ်ႈ ဢွၵ်းဢေႃယင်းပႆႇပုတ်ႈပႆႇပၢင်ႇ မၢၵ်ႇႁူမၢၵ်ႇတႃယင်းပႆႇမိုၼ်း။ ဢၼ်ၼႆႉ ၶႂ်ႈၽၢၵ်ႇပၼ်တႆးႁဝ်းၶႃႈမၢင်ၵေႃႉၼႃႇ။ မိူဝ်ႈၵႆႈမီးယူႇလၢႆၵေႃႉၵေႃႈ ဢၼ်ၶိုၼ်ႈမႃးဝႃႈ မႃးလႃႇ မႃးသႄႉ မႃးဝူၼ်ႉမေးၵေႃႈဝႃႈယဝ်ႉၼႃႇ ၶႃႈၵေႃႈဢမ်ႇၽိတ်းၸႂ်ၵေႃႈ ၵူၺ်းၵႃႈ ၶႂ်ႈၶိုၼ်းၶႃႈတႄႉ ၶႃႈၶိုၼ်းပဵၼ်ၵူၼ်းတီႈဝႃႈ ပေႃးလၢတ်ႈမႃး မီးလွင်ႈမီးတၢင်းၼႆ ၶႃႈႁပ်ႉထွမ်ႇ ယဝ်ႉၵေႃႈ ၶႃႈဢဝ်မႃးၸႂ်ႉ။ ၵူၺ်းၵႃႈ ပေႃးလၢတ်ႈမႃးလူၺ်ႈ မီးလွင်ႈမီးတၢင်း မိူဝ်ႈဢွၼ်ႁဵတ်းလႃႇ မိူဝ်ႈဢွၼ်ႁူဝ်လႃႇ ဝႃႈၸိူင်ႉၼၼ်တႄႉ ၶႃႈတိုၼ်းတေလႆႈႁႃၶေႃႈၵႂၢမ်းၵႄႈတွပ်ႇမၼ်းၶိုၼ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၶႃႈလႆႈလၢတ်ႈၵႂႃႇ ဢမ်ႇဝႃႈပႃႈဝႃႈပီႈဝႃႈၼွင်ႉဝႃႈပူႇဝႃႈဢႃဝႃႈလုင်းၼႆႉ သင်ဝႃႈမၼ်းၽိတ်းၸႂ်ၼႆၵေႃႈ ဝၢင်းၶႂၢင်းမၼ်းၼိတ်ႉၼိုင်ႈၶႃႈၼေႃႈ။ ဢဝ်ၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ။ ႁႂ်ႈတႆးႁဝ်းၶႃႈ ၸႂ်ႉၺၢၼ်ႇဢွၵ်းဢေႃပၢႆးဝူၼ်ႉ ၼင်ႇႁိုဝ်တေပူၼ်ႉၸၢတ်ႈပၢၼ် ဢၼ်ပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းၼၼ်ႉၼႆ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် မႂ်ႇသုင်ၶႃႈ။